ၸႃႇယႃႇ ပီႈႁဝ်းလၢတ်ႈပၼ်ၼွင်ႉပွင်ၼႆႉၼေႃႈ ယုမ်ႇသေၶႃႈပီႈ ၵူဝ်လႆႈလိုမ်းႁၢင်ႈလိုမ်းတူဝ် ၵူဝ်လႆႈလိုမ်းႁၢင်ႈလိုမ်းတူဝ်ပီႈၼေႃႈ။ ၼႆႉတီႈၼင်ႇႁိုဝ် ပေႃးတေလႆႈတၢမ်လီပဵၼ်လီတူၺ်းပႃး ဢွၼ်ၵၼ်မႃးၶတ်းၸႂ်ၵျူဝ်းၸႃးၼႃႈ တင်းပေႃႈတင်းမႄႈ ဝူၼ်ႉထိုင်ၸီႉၸီႉလူးဢွႆႈၼေႃႈ ပေႃးဝႃႈလူယဝ်ႉ ယႃႇလႆႈပဵၼ် လွင်ႈတေႃးသ မေႃးႁ မႃႇၼ ၽိတ်းၼၽႅၵ်ႇၵၼ်လူး ပေႃးၼၼ်။ ဢေႃႈၶႃႈ ပီႈဢိူၺ်း ၸမ်ၸႂ်ၶႃႈလႃႈ။ တၼ်းတႃဝႃႈ တီႈပဵၼ်တေႃးသ မေႃးႁ သေ ဢမ်ႇလူဢမ်ႇလွင်း ဢၼ်ဝႃႈၼၼ်ႉ ၶႃႈၼွင်ႉၶႂ်ႈလူၶႂ်ႈလွင်း ဢၼ်ၼၼ်ႉ ဢမ်ႇပဵၼ်ၶႃႈ ပီႈဢိူၺ်း။ ၸွင်ႇဝႃႈၼႆ။ ဢၼ်ၼႆႉ ပေႃးဝႃႈ ႁဝ်းလႆႈလူလႆႈတၢၼ်း ၵၢပ်ႈၸူးယႃႇႁႃၼႆယဝ်ႉ ၽူဝ်လႄႈမေး ၸၢင်ႈမေႃသွၼ်တၢင်း ပျိတ်ႉၸီးယုပ်ႈယွမ်းလႄႈ ၽိတ်းၽႅၵ်ႇၵၼ်ၼႆ ႁိုဝ်သမ်ႉတၵ်းလႆႈပဵၼ်လွင်ႈတႃႇၼ သီႇလ တၢင်း ၽႃႇဝၼႃႇ ပၼ်ဢၵျူဝ်းႁဝ်း။ ႁႂ်ႈပေႃးလႆႈလီသေဝၼ်း ဢွၼ်တွၼ်းသေဝၼ်းၵဝ်ႇ မဝ်ႇမီးမိူဝ်ႈတဵင်ႈယၢမ်းတႅမ်ႇဢူၼ်ႈ ႁႂ်ႈပေႃးလႆႈယူႇမူၼ်ႈယူႇသႃႇ ႁႂ်ႈပေႃးလႆႈပဵၼ်ဢမင်ႇၵလႃႇ ဢၼ်ပုၼ်ႈၽွၼ်းတႃႇသူလႄႈလေႃးႁဝ်း။ လဝ်ႈၼွင်ႉပီႈ ၶိူဝ်းလွင်ႈၽိတ်းၼႃႇပိူင် မိူၼ်ၼႃႇယိူင်ႈမဵဝ်းၸိူင်ႉႁိုဝ်ၵေႃႈ ႁဝ်းပီႈတင်းၼွင်ႉ ယွၼ်းၵၼ်တေႃႇၸဝ်ႈသေယဝ်ႉ ႁဝ်းဢႃႇမၽၢၼ်ၼႃႇတေႇ သူလႄႈႁဝ်းၼႆႉ လူဝ်ႇလႆႈဢႃႇမၽၢၼ်ၼႃႇတေႇ ပီႈၼွင်ႉ။ ၼၢင်းဢိူၺ်း တွၼ်ႈတႃႇတၢင်းလူတၢင်းတၢၼ်းၼၼ်ႉ ပေႃးၼမ်ႉၸႂ်ၼမ်ႉၶေႃးႁဝ်းမီး ၽိူၵ်ႇၸိုၼ်ႈၶၢဝ်သႂ် ပေႃးၼၼ် လူတၢၼ်းမၢၵ်ႇၵေႃႈ တေလႆႈတၢၼ်းတူၼ်ႈ ၼင်ႇႁိုဝ်ႁဝ်းပီႈၼွင်ႉ ပေႃးတေလႆႈမီးၵၢၼ်လီၵုသူဝ်ႇၼၼ်ႉ ၼွင်ႉၵေႃႈၶတ်းၸႂ်ယၢင်ႈၸွမ်းၽၢႆႇလင်ပီႈသေ ၼင်ႇႁိုဝ်ပေႃးတေလႆႈလီၵူႈၸၢတ်ႈမျၢတ်ႈၵူႈပၢၼ် ၼင်ႇႁိုဝ်တၢင်းၽၢၼ်ယႃႇႁႂ်ႈမီး တၢင်းလီယႃႇႁႂ်ႈလူႉ ဢၼ်ဝႃႈၼၼ်ႉ ၼွင်ႉၵေႃႈၶတ်းၸႂ်ၸွမ်းပီႈသေ ပီႈတေဢွၼ်ၼွင်ႉသိုပ်ႇယၢင်ႈၵႂႃႇ ၶတ်းၸႂ်လႄႈၼႃႈ။ ဢေႃႈၶႃႈပီႈ ဢၼ်ၸဝ်ႈသြႃႇႁဝ်းၶႃႈ ၸွမ်းတၢင်းဝဵင်းလႃႈသဵဝ်ႈၼႆႉ ႁဵတ်းပီၵွၼ်ႇငိုၼ်းသေ ၼင်ႇႁႃးပီႈၼွင်ႉလႆႈလူလႆႈလွင်း ႁႂ်ႈႁႃးပီႈၼွင်ႉပေႃးလႆႈပဵၼ်တႃႇၼ ဢၼ်ႁႃးပီႈၼွင်ႉတေလႆႈလူသင် တေလႆႈလွင်းသင်ၶႃႈပီႈ ၼွင်ႉတေထၢမ်ပီႈႁဝ်းၶႃႈၼႃႈပီႈ။ ၼၢင်းဢိူၺ်း ၼၼ်ႉတႄႉ လူသင်လွင်းသင်ၼႆၵေႃႈ ပီႈဢမ်ႇဝႃႈ သွၼ်ႁဝ်း ႁဝ်းမီးၸေႇတၼႃႇလႃႈ။ ပေႃးႁဝ်းမီးၸေႇတၼႃႇၼႆ လူတၢၼ်းမဵတ်ႉငႃးတႃပူၵူၺ်းၵေႃႈ မၼ်းတေပဵၼ်ၵုသူဝ်ႇ ဢၼ်ဝႃႈၼၼ်ႉ။ ပေႃးႁဝ်းဢမ်ႇမီးၸေႇတၼႃႇတႄႉ လူႁူဝ်မိုၼ်ႇႁူဝ်သႅၼ်မၼ်းၵေႃႈ တေဢမ်ႇပဵၼ်ၵုသူဝ်ႇၼႆ။ ၼၼ်ႉတႄႉ ဢဝ်ၵၢင်ၵၢင်ၸႂ် ၼွင်ႉၸဵၼ်းၸႃးဝူၼ်ႉပွင်ၸွႆႈပီႈဝႃႈ လွင်ႈတႃႇၼတၢင်းလူတႄႉ လူၸိူင်ႉႁိုဝ်ၵေႃႈလႆႈၼႃႈ ၼၢင်းၵေႃႈ။ ၵေႃႈၼႆၵေႃႈ လွင်ႈဢၼ်ႁႃးပီႈၼွင်ႉႁႂ်ႈလႆႈလူလႆႈလွင်း ဢၼ်တွၼ်ႈတႃႇတႃႇၼၵုသူဝ်ႇတၢင်းလီ ဢၼ်ႁႃးပီႈၼွင်ႉႁႂ်ႈပေႃးလႆႈသူႇပွင်ၵၼ်သေ ႁႂ်ႈလႆႈပဵၼ် ပီၵွၼ်ႇငိုၼ်းၼႆယဝ်ႉၼႆ ၶႃႈၼွင်ႉၶဝ်လႆႈဢဝ်ၶေႃႈၵႂၢမ်းဢွၼ်တုမ်ႉတွပ်ႇ ၶွပ်ႈၶုၼ်ၸႂ်ပီ ပိူင်မုင်ႈမွင်းထွမ်ႇၶႃႈပီ။ တႃႇလႄႈၼႃႈဢိူၺ်း။ ၼႆၵေႃႈထွမ်ႇ ၵေႃႈထွမ်ႇၵွၼ်ႇလူးၼႃႈ ၽူႈဢၼ်တွၼ်းငိုၼ်းႁၵ်ႉဢွၼ်ႇယိုဝ်း တီႈပိူၼ်ႈၼွၼ်းၼေႃႈ ၽူဝ်လႄႈမေးလႄႈမေး ပိၵ်ႉသေဢုၵ်ႉသႃႇလိူင်သေယဝ်ႉပီ ၸိုဝ်ႈပေႃးလႆႈမိူဝ်းလူးၼေႃႈ ပူႇၸေႃႇဢွၼ်ႇ သႃႇထု သႃႇထု သူလႄႈႁူမ်ႈပွင်ၵၼ်ဢိူဝ်ႈၼေႃႈ။ ၸႂ်ႈယဝ်ႉၼၢင်းဢိူၺ်း ဝႆႉၸႂ်လီလီ သီၸႂ်ၶၢဝ်ၶၢဝ်ၼႃႈ။ ၼွႆႉၸၢႆးပီႈၽူႈတွၼ်းငိုၼ်းႁၵ်ႉဢိူဝ်ႈၸဝ်ႈ ၸၢႆးပီႈၽူႈတွၼ်းငိုၼ်းႁၵ်ႉဢိူဝ်ႈၸဝ်ႈ သူလႄႈႁဝ်းၵၼ်ႁွမ်ပိၵ်ႉငိုၼ်းသေ ႁႂ်ႈပေႃးလႆႈပဵၼ်သထေးပိၵ်ႉငိုၼ်းသေလူးလိုၼ်း ႁူႉတိုၼ်းဝႃႈ ၸိုင်ႁႂ်ႈႁႃးပီႈလွၼ်ႉဢူႈပူႇလူႇလူႇ သႃႇယေႃးၼေႃႈ ပီႈသႃႇယေႃး။ ၸႂ်ႈယဝ်ႉ ၼၢင်းဢိူၺ်း ၼင်ႇၵႃႈ ၵႃႈဢဵၼ်ၵႃႈႁႅင်း ဢၼ်ႁႃးပီႈၼွင်ႉၼၼ်ႉ ႁဝ်းပေႃးလႆႈပဵၼ်တႃႇၼၸႅတ်ႈၸၢင်ႇၼႆ လီလႆႈၶတ်းၸႂ် ဢမ်ႇၸႂ်ႈၼႄႇၼေႃႈ။ ၼႆႉၼႆႉ ပီႈၼွင်ႉ လွင်ႈတႃႇၼၵုသူဝ်ႇတၢင်းလူႇ ပီႈလႄႈၼွင်ႉၼေႃႈ ၸိၵ်းၶၢၼ်ႇၸႃႉ ၵႅင်ႈၵႃႈၼႅၼ်ႈၼႃႇ လူႇမေႃႁႂ်ႈလႆႈထၢၼ်ႇမၢၵ်ႈ ပီႈဢိူၺ်းၸဝ်ႈ လူႇမၢၵ်ႈႁႂ်ႈလႆႈထၢၼ်ႇတူၼ်ႈၼေႃႈ ပီႈဢိူၺ်းၸဝ်ႈ ႁႂ်ႈလႆႈယူႇမူၼ်ႈႁိူၼ်းမူၼ်ႈယေး ႁႂ်ႈပေႃးလႆႈမီးပိၵ်ႉငိုၼ်းသေ လိုၼ်းလိုၼ်းၼႃႇ လိူင်ႇပဵၼ်သထေးၵေႃႈ။ ၸႂ်ႈယဝ်ႉ မၼ်းၼင်ႇ ၶေႃႈသူးတွင်းတၢင်းမုင်ႈမွင်းႁႃးပီႈၼွင်ႉသေၵမ်းၼႆ ပီႈၵေႃႈဝူၼ်ႉၵူႈၶၢဝ်းယၢမ်းယဝ်ႉ။ ပေႃးလႆႈမီး တႅင်ႇသိုင်ႇႁႂ်ႈႁၢႆပီႈလူၺ်ႈၼွင်ႉ ပေႃးလႆႈမိူဝ်းလႆႈလွင်ႈ ပီႈဢိူၺ်း ၶိုၼ်ႈၵၢၼ်ၶိုၼ်ႈၵျွင်း တိတ်းၽၼ်းတိူင်း ၼေႃႈ တူၼ်ႈၶေႃႈလူႇ ၼေႃႈ ၵုသူဝ်ႇဢၼ်သူလႆႈႁဝ်းႁူမ်ႈပွင်ၵၼ် ၼေႃႈ ၵုသူဝ်ႇဢၼ်သူလႆႈၽူဝ်လႆႈမေးႁူမ်ႈပွင်ၵၼ် ၼေႃႈ ပီႈဢိူၺ်းၼေႃႈ ပီႈဢိူၺ်းၼေႃႈ ၼေႃႈ။ ၼႆႉမႄႈတူၺ်းၵွၼ်ႇၶႃႈလူးၼေႃႈ ၶေႃႈပီႈၼိုင်ႈပွၵ်ႈ မိူဝ်ႈပီႈၼေႃႈ ပီႈမိူဝ်ႈလဵၵ်ႉလဵၵ်ႉဢွၼ်ႇ ဢီးတီႈပိူၼ်ႈၼေႃႈ ၽူဝ်လႄႈမေးလႄႈ မႃးႁူမ်ႈပွင် ပိၵ်ႉၸဵဝ်းသေၶွင်ႇသေၶႃႈ တမၢၼ်ႇဢိူၺ်း ပီႈဢမ်ႇလႆႈယိၼ်းၼႃႈ ၼွင်ႉၵေႃႈဢမ်ႇလႆႈလူၼႃႈ ပီႈဢိူၺ်းၸဝ်ႈ ၶိုၼ်ႈၵၢၼ်ၶိုၼ်ႈၵျွင်းၵေႃႈ ၼွင်ႉပီႈ ႁိုင်ဝႃႈႁိုင်ယဝ်ႉ ၼွင်ႉၼွင်ႉပႆႇလႆႈမိူဝ်းလူ ပီႈသထႃး တၵႃႇပႃႇရမီႇ တီႈလွင်ႈမဵဝ်းသင် ၼၼ်ႉလွင်ႈမဵဝ်းသင်ၼေႃႈ ပီႈဢိူၺ်းၼေႃႈ။ ၼၼ်ႉလႄႈ မီးတီႈၼမ်ႉၸႂ် ၶတ်းၸႂ်ၼႃႇ ၼွင်ႉၵေႃႈ။ ဢၼ်ၼၼ်ႉၼႆႉ ထိုင်ႁွတ်ႈပီၼႆႉ ထိုင်ႁွတ်ႈပီၼႆႉ ၶမ်းၵေႃႈပဵၼ်ပီႈဢိူၺ်းၸဝ်ႈ ၼေႃႈ ၸဝ်ႈပဵၼ်ၸဝ်ႈၵေႃႈ ႁဵတ်းၼႆ ယိူင်ႈပွႆးယိူင်ႈလၢမ်း မိူဝ်ႈၽွင်းတေႃႈလဵဝ်ၼႆႉ ၶမ်းပီႈၸဝ်ႈၵွၼ်ႇငိုၼ်း ၶမ်းၸဝ်ႈၵေႃႈ ႁဵတ်းယိူင်ႈပွႆးယိူင်ႈလၢမ်း ပီႈၸဝ်ႈၵွၼ်ႇငိုၼ်း။ မီးမီးပီႈၼွင်ႉ ၼင်ႇႁိုဝ်ႁႃးပီႈလႄႈၼွင်ႉ ပေႃးလႆႈလူလႆႈလွင်ႈၵုသူဝ်ႇ မုၼ်တၼ်းဢၼ်ၼေႃႈ သႅဝ်းသႃႇ ၸဝ်ႈပဵၼ်ၸဝ်ႈၶႃႈၼႆႉၵေႃႈၼေႃႈ မီးသီႇသၼႃႇ ပဵင်းႁၵ်ႉၼမ်ၶိုၼ်း။ ထမ်ႇမႃႇ ပီႈၽူဝ်တွၼ်ႈႁိူၼ်းဢိူဝ်ႈ ငိုၼ်းၵူၼ်းထူင်ၵူၼ်းထွင် ပီႈတင်းၼွင်ႉၼေႃႈ သူႇၵၼ်ဝႆႉၼၼ်ႉၼေႃႈ ၼေႃႈ တီႈၼႂ်းတိုၵ်းၼႂ်းတႃ ၼေႃႈ သီႇၶႃႈဢွၼ်ႇဢိူဝ်ႈ ပီႈသူလႄႈႁဝ်း ႁူမ်ႈပွင်ႁႂ်ႈပေႃးလႆႈမိူဝ်းလူႇ ပူႇၸေႃႇ သႃႇထု ၸွမ်းၵၼ်ၼေႃႈ။ ငိုၼ်းၵူၼ်းထူင်ၵူၼ်းထွင် ပီႈလူၺ်ႈၼွင်ႉႁဝ်း သူႇမႃးၼၼ်ႉ ထိုင်ဝႃႈႁိုင်ယဝ်ႉ ၸင်ႇႁႂ်ႈပေႃးလႆႈမိူဝ်းလူႇ ပူႇၸေႃႇ သူလႄႈႁဝ်း ႁူမ်ႈပွင်ၵၼ်ၼေႃႈ ပီႈဢိူၺ်းၼေႃႈ ပီႈဢိူၺ်းၼေႃႈ ၼေႃႈ။ သုင်ဢၼ်ၼေႃႈ ဢၼ်ပီႈဢိူၺ်းၼႆႉၵေႃႈ ႁႂ်ႈပေႃးလႆႈထိုင် တီႈဢၼ်ယဵင်ႈဢႃႇလႃႇ ၵဝ်ၶၢၼ်ႉဝဵင်းႁွမ် ဝဵင်းၼႆႉမႃး တီႈဢၼ်ပိူၼ်ႈသိမ်းယုၵ်ႉသိမ်းၼမ်ႉ လႅမ်ႈသမ်ႉတေတင်ႈ ရႂ်ႈၸိုင်လေႃးၵႃႇလေႃးၵီႇ ၽီလႄႈၵူၼ်း ၶဝ်ႈၶူၼ်ႉၼႃႈၵၼ် ၽီလႄႈၵူၼ်း ၶဝ်ႈၶူၼ်ႉၵၼ်။ ဢၼ်ၼႆႉ သူလႄႈႁဝ်းၵေႃႈ လီလႆႈမီး သၽေႃးၼမ်ႉၸႂ်ၼမ်ႉၶေႃး ပေႃးလႆႈထူပ်းမႃးတေႃႇ တူၼ်မျၢတ်ႈဢၽလႃႇ ၸဝ်ႈတေပွင်မႃး သူႇပျၢမ်ႇပႃးမျၢတ်ႈပႃးလိုၼ်း။ ၼႆႉတေႁႂ်ႈပေႃးႁူႉၵိၼ်ႁူႉလူႇ ၽုင်ထုၵ်ႇၵမ်ယႂ်ႇ ၸႂ်ၽႂ်ၸႃႉၸိူဝ်းၼႆႉသေယဝ်ႉ ႁဝ်းၸင်ႇလႆႈပဵၼ်ၸႃႉၵူၼ်းၶဝ်ႈၼႂ်းယႃႈ ၸဝၢင်ႇဢၼ်ၼႃႇတႅမ်ႇၼႂ်းပိုၼ်း။ မၢၵ်ႈမီးထၢၼ်ႇၼႆႉၵေႃႈ ဢၼ်ႁဝ်းမီးငိုၼ်းမီးၶမ်းဝႆႉ တီႈႁိူၼ်းတီႈယေးၼႆႉ ဢမ်ႇၵႂႃႇၸွမ်းႁဝ်းၶႃႈၼေႃႈပီႈဢိူၺ်း။ တႃႇၼတၢင်းလူႇဢၼ်ၼႆႉ တေၵႂႃႇၸွမ်းႁဝ်းၶႃႈၼေႃႈပီႈ။ ငိုၼ်းၼႃႇလႄႈၶမ်းၼႆႉ ၼမ်ၵႃႈႁိုဝ်ၵေႃႈ ႁိုဝ်သမ်ႉၶိုတ်းၼႃႇလွင်ႈတၢင်းလူႇ ဢၼ်တီႈၶမ်းမႃးၸဝ်ႈၶဝ်သမ်ႉ ႁဵတ်းၼႃႇၵုသူဝ်ႇသူင်ႇ ပီႈဢၢပ်ႈဝၢင်းပူင်ၼၼ်ႉၼႃႇ။ ၼႆႉၼၢင်းဢိူၺ်း ႁဝ်းမီးငိုၼ်းၶမ်းၼမ်လိူဝ်ၵႃႈႁိုဝ်ၵေႃႈ ဢမ်ႇယႂ်ႇၵႂၢင်ႈမိူၼ်ၼင်ႇႁဝ်းလႆႈမီးတႃႇၼ သီႇလ ၽႃႇဝၼႃႇၼႃႇ။ ၶႃႈပီႈ လွင်ႈဢၼ်ႁႃပီႈၼွင်ႉ ၸႂ်ၵူၼ်းလီႁိုဝ်ၸႃႉ ႁူမ်ႈတၢင်ႇၵႃႇၸင်ႇႁၼ်၊ ၸႂ်ၵူၼ်းဢမ်ႇလၢမ်ႇလႆႈ ၶႂ်ႈမၢၵ်ႇသူမ်ႈႁိုဝ်မၢၵ်ႇဝၢၼ်၊ ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း၊ ၸႂ်ၵူၼ်းဢမ်ႇႁူမ်ႈထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ၊ ၸႂ်ၸႃႉပေႃႈလီ ၸႂ်ၶီပေႃႈသိူဝ်း၊ ၸႂ်လမ်ဢမ်ႇဢွၼ်ႇၵျႃႉ တေႃးသဢမ်ႇဢွၼ်ႇလီၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၢၵ်ႇႁူဝ်ၸႂ် လႆႈမီးတၢင်းမဵတ်ႉတႃႇတြႃးသေလႄႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ပီႈၸေး တၢင်းၶႅၼ်ႇၶွင်လူင်ႉလႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃးသေလႄႈ ၵၼ်ႇတေႃးတေႃး သြႃႇသမႃးၸဝ်ႈႁဝ်းၶႃႈ တီႈဢုပ်ႇၵၼ်တၼ်းတႅတ်ႈတေႃးလီၼႆၵေႃႈ ယဝ်ႉယႃႇၶေႇၶျႃႇ တေတွႆႇသၢႆမၢႆၽူင်း ပဵၼ်ႇပွၵ်ႈႁႃၸဝ်ႈႁဝ်းၶႃႈ ၵၼ်ႇတေႃးယႂ်ႇယႂ်ႇၼမ်ၼမ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇ ၵူၺ်းၼႃႇဝႃႈ လႆႈလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ၸိုဝ်ႈဝႃႈ ၸၢႆးၶိူဝ်းသုင် လႄႈ ၼၢင်းၸၢမ်ၶမ်း ပဵၼ်ၵႂၢမ်းတႆးပၢၼ်ၵဝ်ႇ လေႃႇမုၼ်တူၼ်ၸႂ် တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမျၢတ်ႈမႃးလႄႈ လေႃႇမုၼ်တူၼ်ၸႂ် ၼမ်ႉၵႂၢမ်းပုၵ်ႈတီႈၼိုင်ႈ ၽူႈၶႅၼ်ႇၽူႈလူင်းလႅၼ်ႇ မႄႈထဝ်ႈၼၢင်းဝႃႈ မိူဝ်ႈလဵဝ်ၼႆႉၼေႃႈ ၸိုဝ်ႈဝႃႈ မႄႈထဝ်ႈၼၢင်းၼၢင်း ၼၢင်းၼၢင်းၵၢင်ၸႂ်ၵေႃႈ သုမ်တၢင်းႁၵ်ႉ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းမုၼ်း ပဵၼ်ႁၢင်ႈမေႃယၢင်ႈမေႃပႆ ယိင်းလႄႈၸၢႆး ၸၢႆးလႄႈယိင်း ၸဵမ်ဢၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းႁဝ်း တေလီတေၵျႃႉ ပေႃးႁဝ်းၶႃႈ ႁပ်ႉၶၢမ်ႇတုင်းသုင်းသွင်ႇ ဢဝ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃးသေလႄႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃးႁဝ်းၶႃႈ ဢၼ်ဝႃႈၼၼ်ႉ ဢမ်ႇလႆႈၽိတ်းပိူင်ႈႁိုင်ၵိူင်ႇၼႂ်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈဝႃႈၵၢင်ၸႂ်ၵေႃႈ သုမ်တၢင်းႁၵ်ႉၼႆၵေႃႈ ၵဵဝ်ႇလူၺ်ႈလွင်ႈမၼေႃးၵမ်ႇ ပၢၼ်ပဵၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တီႈဝႃႈလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶတ်းၸႂ်သွၵ်ႈႁႃလဵပ်ႈႁဵၼ်းႁူႉ ဢဝ်ပိင်ႇၺႃႇပၢႆးႁူႉပၢႆးမေႃ ပူႇႁဝ်းၼၢႆးႁဝ်း တီႈၸဝ်ႈႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉပၼ် ယူႇၼႂ်းၶႅပ်းၼႂ်းၶူၺ် ယူႇၼႂ်းပပ်ႉလိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉၶႃႈ။ ႁဝ်းၶႃႈႁၼ်တၢင်းဢယေးယႂ်ႇၼႆလႄႈ ဢဝ်မႃးပိုၼ်ၽႄႈ သွၼ်တွၵ်ႇ ၼပ်ႉတွၵ်ႇ ႁႂ်ႈလီလီ ဢဝ်မႃးပိုၼ်ၽႄႈ ပဵၼ်ၶေႃႈဢေႃးဝႃႇတ ပျႃးၼႄပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်း တေလႆႈၸွႆႈၵၼ်ၶိုင်ပွင် ယုၵ်ႉယွင်ႈ ထတ်းသၢင်ၸႅတ်ႈၸေး ႁႂ်ႈတၢင်းၽူဝ်မေးဢၼ်ဝႃႈၼၼ်ႉ ႁႂ်ႈလႆႈမေႃယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် ဢမ်ႇပဵၼ်ႁၢင်ႉပဵၼ်မၢႆႈ ဢမ်ႇတႅၵ်ႇဢမ်ႇယၢႆႈၵၼ်ၶႃႈ။ ၵွပ်ႈပိူဝ်ႈဝႃႈ တၢင်းပဵၼ်ၵူၼ်း ၵိလေႇသႃႇ တၼ်ႇႁႃႇ လေႃးၽ ၼမ်ၼမ်ဢေႇဢေႇ ယူႇတီႈၽူႈလႂ် မေႃၶိုင်ပွင်ႁၢမ်ႈသီႈလႆႈ ပဵၼ်ၼင်ႇၼႆၶႃႈ။ မၢင်ၵေႃႉတိုၵ်ႉပဵၼ်ၸူႉႁၵ်ႉၵၼ်ၼႄႇ၊ မၢင်ၵေႃႉပဵၼ်ၽူဝ်ပဵၼ်မေးယဝ်ႉၼႄႇ ၸႃႉၸိူဝ်းၼႆႉ ဢမ်ႇပွင်ႇၸႅင်ႈလႅင်းၶေႃ သုတ်းတွင်းတိူင်ႇ ႁဵတ်းႁႂ်ႈလႃႈလီႈ သုတ်းတွင်းတိူင်ႇ မၢင်ပွၵ်ႈပဵၼ်ၶေႃၵိၼ်ၵၼ် ၸၢတ်ႈဢွၼ်လႄႈပၢၼ်ဢွၼ်ၵေႃႈမီး၊ ပဵၼ်ၶေႃလႃႇထႁင်းၵၼ်ၵေႃႈမီး၊ ပၼ်ၵတိသဵတ်ႈၸႃႇၵၼ်ယဝ်ႉ ဢမ်ႇတွင်းလႆႈၵေႃႈမီး ၸႃႉၸိူဝ်းၼႆႉ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇတိုၵ်ႉပဵၼ်ၸူႉႁၵ်ႉၵၼ် ၸႃႉၸိူဝ်းၼႆႉ ၶိုၼ်ႈၵျွင်းလွင်းမွၵ်ႇ ၵႂႃႇလဵပ်ႈသွမ်းတေႃႇ ၵႂႃႇၵၼ်ႇၵႂႃႇၵျွင်း ဝႆႈၸဝ်ႈဝၢၼ်ႈၸဝ်ႈမိူင်း ၸႃႉၸိူဝ်းၼႆႉ ႁဵတ်းၵၢၼ်လီၵွင်းမူးၵုသူဝ်ႇၸွမ်းၵၼ်ၸိူဝ်းၼႆႉ ပိူၼ်ႈဢမ်ႇလီႁႂ်ႈမၼ်းမီး ၶေႃႈတီႈတႃႇတီႈတေၵိၼ်ၵၼ်၊ ဢမ်ႇလီပၼ်တၢင်းၵတိသဵတ်ႈၸႃႇ တီႈႁႂ်ႈၽၢႆႇလႂ်ၽၢႆႇၼိုင်ႈ တေတူၵ်းတၢင်းယုပ်ႈယွမ်း တူၵ်းတၢင်းယၢပ်ႇၵိၼ်းတေႃႇၵၼ်။ မၼ်းပဵၼ်ပုၼ်ႈၽွၼ်းလီၶႃႈ။ မၼ်းပဵၼ်ၼင်ႇႁိုဝ်လႃႇ ပေႃႈၸေးလေး၊ မၼ်းပဵၼ်ၼင်ႇႁိုဝ်ၵေႃႈ ၼၼ်ႉၵေႃႈပွင်ႇဝႃႈ မၢင်ၵေႃႉ ပေႃးသူၸႂ်ၼမ် မီးၸူႉထႅင်ႈ ႁႂ်ႈသူတၢႆပႅတ်ႈႁဝ်း ႁႂ်ႈပဵၼ်ၼင်ႇၼၼ်ၼင်ႇၼႆ၊ ႁႂ်ႈပဵၼ်မူပဵၼ်မႃ ပဵၼ်သတ်းတိရိတ်ႉသၢၼ်ႇ ၺႃးၽေးၶဵၼ်ၽေးၽႃ ပူပ်ႉၽေးၵိုင်ႉၵၢင်ႉ ၸႃႉၸိူဝ်းၼႆႉ ပိူၼ်ႈဢမ်ႇလီဝႃႈ။ ၼႂ်းပၢၼ်ပဵၼ်ၵူၼ်းႁဝ်း ပိူၼ်ႈႁွင်ႉဝႃႈ မၼေႃးၵၢမ်ႇႁဝ်း မၼ်းမူတ်းဢမ်ႇသႂ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ တီႈပိူၼ်ႈလႄႉၵၼ် ယွၼ်းသူးတွင်းတိူင်ႇ ႁူမ်ႈႁွမ်းပွင်ၵၼ် မၢဝ်ႇသၢဝ်ၼႃႈႁိူၼ်း ၽူဝ်မေးၵၼ် လုၵ်ႈလၢင်းပေႃႈမႄႈလုၵ်ႈၵၼ် ပိူၼ်ႈလႄႉၵၼ် ယွၼ်းသူးတွင်းတိူင်ႇဝႃႈ ပၢၼ်ပဵၼ်ၵူၼ်းႁဝ်းၶႃႈ လႆႈမႃးၵိူတ်ႇႁူပ်ႉထူပ်းထိုၵ်ႇၺႃးၵၼ် လႆႈပဵၼ်ၽူဝ်ပဵၼ်မေးတေႃႇၵၼ် လႆႈပဵၼ်ပေႃႈမႄႈလုၵ်ႈတေႃႇၵၼ် လႆႈမႃးပဵၼ်ပီႈၼွင်ႉၵၼ် လႆႈမႃးယူႇႁိူၼ်းႁူမ်ႈႁွင်ႈၵၢင် ယူႇႁိူၼ်းႁူမ်ႈႁွင်ႈၵၢင်ၸွင်ႇ ႁူမ်ႈလူင်သူင်ႇတၢင်းႁၵ်ႉတၢင်းပႅင်းတေႃႇၵၼ်ၼႆၵေႃႈ ၶႅၼ်းတေႃႈႁႂ်ႈႁဝ်းၶႃႈလႆႈယူႇလီလႆႈမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ယႃႇပေလႆႈၽိတ်းပိူင်ႈႁိုင်ၵိူင်ႇၼႂ်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈတေႃႇၵၼ်ၼႆလႄႈ ပၢၼ်ပဵၼ်ၵူၼ်းႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၸိုၼ်ႈသႃႇ သႃႇယႃႇသိူဝ်းၸႂ်ၶမ်ၼႂ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁႂ်ႈလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢင်းလုၵ်ႈလၢၼ် ၶိုၼ်ႈယႂ်ႇတူဝ်းတွၼ်းသေလႄႈ ဝႃႈငၢႆႈထွမ်ႇၵႂၢမ်း ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၶေႃႈယွၼ်းသူးတွင်းတိူင်ႇ ဢၼ်ၼႆႉ ၽၢၵ်ႇတွၼ်ႈဝႆႉပၼ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၸိူဝ်းၸမ်ပွင်ႇၸႅင်ႈလႅင်းၶႃႈ မိူၼ်ၼင်ႇမၢင်ၵေႃႉၼႆႉ ဢမ်ႇမေႃသူးတွင်းတိူင်ႇၶႃႈ ပိူၼ်ႈၵႂႃႇၵေႃႈၵႂႃႇ ပိူၼ်ႈမႃးၵေႃႈမႃး ပိူၼ်ႈႁဵတ်းၵေႃႈႁဵတ်း ၵူၺ်းၼႃႇ ဢမ်ႇႁူႉဢထိပ်ႉပႄႇတီႈပွင်ႇ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇၵူၼ်းၵေႃႉၼိုင်ႈ ဢမ်ႇပွင်ႇၸႂ် ၶေႃႈယွၼ်းသူးတွင်းတိူင်ႇ ဢလိူၵ်ႈဢလႄႇ ၵႂႃႇမႃးသႃႇပၢင်သွမ်း တႆးၵေႃႉပိူၼ်ႈတၢႆ ပီႈၼွင်ႉႁဝ်းၶႃႈ ၵႂႃႇသူးတွင်းတိူင်ႇဝႃႈ မႂ်းတၢႆၵႂႃႇယဝ်ႉ ဢဝ်ၶႃၶေႉၶႃၵုၵ်ႉ ဢဝ်ၵူၼ်ႈဢဝ်ၶိုၼ် ဢဝ်ၵူၼ်ႈဢဝ်မူၺ်ႈ ၵဝ်ၼႆႉၵႂႃႇၸွမ်းသဵင်ႈ ဢမ်ႇမီးၶႃႈ။ လုၵ်ႉမႃးထႅင်ႈၵၢင်ၼႂ်တဵမ်ၸဝ်ႉ လုၵ်ႉပေႃးဢမ်ႇလႆႈ။ တႆးၵေႃႉမၼ်းၸႂ်လမ် ပီႈၼွင်ႉႁဝ်းၶႃႈ၊ တႆးၵေႃႉမၼ်းၵေႃႈ ဢမ်ႇၶႂ်ႈလႆႈလူး၊ ပႅၵ်ႉသမ်ႉဝႃႈ မၼ်းလူႉႁၢႆတၢႆပႅတ်ႈၵေႃႈယဝ်ႉ။ ၼၼ်ႉယဝ်ႉ ၵူၼ်းႁဝ်းမၼ်းမေႃသုတ်းတွင်းတိူင်း လႃႈလီႈဝႃႈဝီႈၵႂႃႇ မၼ်းဢမ်ႇလႆႈ။ ပေႃးဢမ်ႇမီးသြႃႇသမႃးတူၺ်းပၼ်ယဝ်ႉၼႆၵေႃႈ ၵူၼ်းၵေႃႉၼႆႉၵေႃႈ တေလႆႈၶၢၼ်ၸႂ်ယူႇၼင်ႇၼၼ်ၼေႃႈ။ ၽီတၢႆတီႈပဵၼ်တႆးၵေႃႉၵေႃႈ ဢမ်ႇၵႄႈၼပ်ႉႁၢၼ်ႉၸႂ်လူး၊ လႃႈလီႈလၢတ်ႈလူး ဝၸီႇၵမ်ႇ ပၢၼ်ပဵၼ်ၵူၼ်းၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ၊ မေႃသုတ်းတွင်းတိူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ မႂ်ႇသုင်ၵူႈၸဝ်ႈၵူႈပႃးဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 တၢင်းၼႃႈၾဵတ်ႉပုၵ်ႉ တႆးထႆး 198 ပႃး ၸွမ်းၼဵၵ်းတိတ်းတၢမ်းဢဝ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ တၢင်းလႅင်း တႆးထႆး 198 ပီႈၼွင်ႉႁဝ်းၶႃႈ သိုပ်ႇသျႄး သိုပ်ႇယႃႇတီႇၵႃႇ ထွမ်ႇငိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉလႄႈ ပီႈလႄႈ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်လႆႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉၵေႃႈ တေသပ်းလႅင်းၼႄပၼ် ၸိူဝ်းၸႃႉ တွင်ႈထၢမ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉ မၢင်ၵေႃႉၵေႃႈ လုၵ်ႈလၢင်းတေလူင်း တေၼႃႈႁိူၼ်းတႃယေး တေယူႇပူၵ်းႁိူၼ်းမႂ်ႇ ပေႃးၸေးလေး ႁဝ်းပဵၼ်ပေႃႈပဵၼ်မႄႈ မီးၶူၺ်လုၵ်ႈပႂ်ႉ ႁဝ်းတေႁႂ်ႈၶဝ်လူင်း တေၼႃႈႁိူၼ်းၼင်ႇႁိုဝ် ယဝ်ႉၵေႃႈ တေတေလႆႈၼႃႈတၢင်းလႂ် မိူဝ်ႈၼႆႉ တေသပ်းလႅင်းၼႄပၼ်ၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 6 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 မႂ်ႇၶိုၼ်ႈ 4 ၶမ်ႈ၊ လိူၼ် 10 ပဵၼ်လိူၼ်ၵူပ်ႉ ပဵၼ်လိူၼ်ၵၢင်ဝႃႇ ၼႂ်းပီသႃႇသၼႃႇ 2567 ဝႃႇၼႆႉ လိူၼ် 10 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 17 တေပဵၼ်လိူၼ် 10 မူၼ်း လၢဝ်ဝီႇတဵင်ႇ ပွႆးသွမ်းတေႃႇလူင် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူင်းတႆးလႄႈမိူင်းထႆး ပိူၼ်ႈတေၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပိူၼ်ႈတေလဵပ်ႈသွမ်းတေႃႇလူင် ပိူၼ်ႈတေတိူင်ႇၵၢဝ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တင်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ လိူၼ်လၢဝ်တေမႃးၸူႉတုမ်ၽွမ်ႉၽဵင်ႇၵၼ် ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 17 ပီႈၼွင်ႉႁဝ်းၶႃႈ။ ပၢႆပေႃးတီႈပိူၼ်ႈတေတုင်းသွမ်း သြႃႇသမႃးတုင်းသွမ်း ၶဝ်ႈသွမ်းသၢၼ်ၵေႃႈ ၺႃးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 17 လိူၼ် 10 မူၼ်းၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၢပ်ႇၼမ်ႉမႄႈ ပိူၼ်ႈၵေႃႈတေဢၢပ်ႇၵၼ် ၼႂ်းဝၼ်းလိူၼ်မူၼ်း ဢၼ်ၼၼ်ႉ ဢၢပ်ႇတႃႇႁႂ်ႈ ၵၢမ်ႇၸတႃႇဝႃႇသၼႃႇႁဝ်း ႁိူဝ်ႈႁိူင်းပိူင်းသႂ်ၶႃႈ။ ဢၢပ်ႇၺႃးလိူၼ်မူၼ်း ပိူၼ်ႈႁွင်ႉဝႃႈ ဢၢပ်ႇသႅင်လိူၼ် ပဵၼ်ၼင်ႇၼႆၶႃႈ။ တၢင်းယုမ်ႇယမ်ၼပ်ႉယမ် ၶွင်ပီႈၼွင်ႉတႆး လိူၼ် 10 တေၵႂႃႇမႂ်ႇမူၼ်း 15 ၶမ်ႈ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 17 ၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ ပီလႂ်ၵေႃႈယဝ်ႉ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႇႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ မိူဝ်ႈၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈဢေႃႈ။ ဢမ်ႇလီတေၸႃႉႁဵတ်းႁႅၵ်ႈ ၼႃႈၵၢၼ်သိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ။ မိူဝ်ႈၼႆႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼွၼ်းပႃး ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ပၢႆပေႃး ၸိူဝ်ႉၶိူဝ်းတႆးႁဝ်းၶႃႈ ႁဝ်းၵႂႃႇတူၵ်းဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ႁူဝ်တီႈၼွၼ်းၼႆႉ ပိူၼ်ႈလႄႉၵၼ်ဝၢႆႇၵႂႃႇတၢင်းဢွၵ်ႇ လႅၼ်ႈတိၼ်ၵႂႃႇတၢင်းတူၵ်း ၼင်ႇပၢတ်ႈၼိုင်ႈၶႃႈၼေႃႈ။ ၵမ်ႈၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၼင်ႇပၢတ်ႈသွင် ပေႃးမၼ်းပဵၼ်လႆႈ ပိူၼ်ႈၵေႃႈဝၢႆႇၵႂႃႇတၢင်းၸၢၼ်းတၢင်းတႂ်ႈ လႅၼ်ႈတိၼ်ၵႂႃႇတၢင်းႁွင်ႇတၢင်းၼိူဝ်။ တီႈဢမ်ႇလီႁဵတ်းလႃးလႃးၼၼ်ႉ ပိူၼ်ႈလႄႉၵၼ်ဝၢႆႇၵွၵ်းႁူဝ်ၵႂႃႇတၢင်းတူၵ်း လႅၼ်ႈတိၼ်ၵႂႃႇတၢင်းဢွၵ်ႇ ဝၢႆႇၵွၵ်းႁူဝ်ၵႂႃႇတၢင်းႁွင်ႇတၢင်းၼိူဝ် လႅၼ်ႈတိၼ်ၵႂႃႇတၢင်းၸၢၼ်းတၢင်းတႂ်ႈ ပိူၼ်ႈလႄႉၵၼ်ၵႂႃႇ ၶိူဝ်းတႆးႁဝ်းၼေႃႈ။ ပေႃးဝၢႆႇၵွၵ်းႁူဝ်ၵႂႃႇတၢင်းၸၢၼ်းတၢင်းတႂ်ႈ လႅၼ်ႈတိၼ်ၵႂႃႇတၢင်းႁွင်ႇတၢင်းၼိူဝ် ၼၼ်ႉ လႆႈတၢင်းယူႇလီမဵဝ်းလဵဝ်။ လွင်ႈၼႃႈၵၢၼ်ငိုၼ်းၶမ်းပီႈၸေး ဢမ်ႇပေႃးၵႃႈႁိုဝ်ၶႃႈ။ ပေႃးႁႂ်ႈတဵမ်ထူၼ်ႈၸေႉၸုင်ႇ ပၢၵ်ႇတၢင်းပၢၵ်ႇ လႄႉၵၼ်ၵမ်ႈၼမ်ၼမ် ဝၢႆႇၵွၵ်းႁူဝ်ၵႂႃႇတၢင်းဢွၵ်ႇ လႅၼ်ႈတိၼ်ၵႂႃႇတၢင်းတူၵ်း ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပၢႆပေႃး ၼၢင်းယိင်းလႄႈၵူၼ်းၸၢႆး ၽူဝ်မေးၵၼ် ၼၢင်းယိင်းပိူၼ်ႈလီၼွၼ်းၽၢႆႇၶႂႃၵူၼ်းၸၢႆး ပိူၼ်ႈတေႁႂ်ႈၼွၼ်းၽၢႆႇသၢႆႉမိုဝ်းၶွင်ၵူၼ်းၸၢႆး။ ယဝ်ႉၵေႃႈ ၼၢင်းယိင်းၵေႃႈ ၵူၼ်းၸၢႆးတေလႆႈၼွၼ်းၽၢႆႇၶႂႃမိုဝ်းၶွင်ၼၢင်းယိင်း ၼႆၶႃႈယဝ်ႉ။ ပဵၼ်တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ပၢႆပေႃး ပေႃႈမႄႈလုၵ်ႈၵၼ်ၼႆႉ ႁဝ်းဢမ်ႇလီႁႂ်ႈၵူၼ်းထဝ်ႈယူႇတႃႈလၢင်ႈ ၵူၼ်းၼုမ်ႇယူႇၼိူဝ်ႁိူၼ်း ဢမ်ႇလီႁဵတ်းၶႃႈ။ ၶိူဝ်းတႆးႁဝ်း ပိူၼ်ႈဢမ်ႇႁဵတ်းလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ ႁႂ်ႈယူႇတႃႈလၢင်ႈ။ ၸိူဝ်းၸႃႉပဵၼ်လုၵ်ႈယိင်းလုၵ်ႈၸၢႆး ပဵၼ်ၶူၺ်ပဵၼ်ပႂ်ႉ ယူႇၼိူဝ်ႁိူၼ်းသေလႄႈ တိုပ်ႉတိၼ်သႂ်ႇပေႃႈမႄႈ ပိူၼ်ႈဢမ်ႇႁဵတ်း။ ၶိူဝ်းတႆးႁဝ်း ပဵၼ်ၼင်ႇၼႆၶႃႈ။ ဢၼ်ၼႆႉ ယွၼ်းသပ်းလႅင်းၼႄပၼ် ၽႂ်လႂ်လႃႈလီႁဵတ်းၼင်ႇၼႆၵေႃႈ ပႅၵ်ႉသမ်ႉဝႃႈ ၶိုၼ်ႈယႂ်ႇမၢၵ်ႈမီးတၢၼ်ႇလႂ်သေတႃႉၼႆၵေႃႈ ၵမ်းလိုၼ်းသုတ်းၵေႃႈ တူၵ်းယၢပ်ႇတူၵ်းၽၢၼ် ပဵၼ်ဢၼ်ၶၢၼ်ၸႂ်ၼႂ်း ပၢတ်ႈလိုၼ်းသုတ်း ပၢၼ်ပဵၼ်ၵူၼ်း ပိူၼ်ႈထိုင်ဢမ်ႇလႄႉၵၼ်ၶႃႈ ၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ် ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ ၽူႈယႂ်ႇၵူၼ်းလူင်ၼၼ်ႉ ပိူၼ်ႈလႄႉၵၼ်ၼပ်ႉယမ်ၵူဝ်းၵႂၢႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၼၼ်ႉတႄႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉ ၶၢႆႉတီႈၼွၼ်း ဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းဢေႃႈ။ မၼ်းမူၺ်ႉၼွင်ၼႃႈလိၼ် ဢမ်ႇလီတႄႇၸႃႉဝဵၵ်ႈၸွၼ်ႉ ယႃႉထူမ်ၼႃႈလိၼ်။ မိူဝ်ႈၼႆႉ ငိူင်ႉဝႄႈၶႃႈၽီၵိၼ်မူဝ်း မိူဝ်ႈၼႆႉ ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတႄႇၸႃႉ လူင်းၼႃႈၵၢၼ်မႂ်ႇပႃး။ မိူဝ်ႈၼႆႉ ၸိူဝ်ႉၸၢတ်ႈလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေၽႆးၸပ်းတဵၼ်းတႂ်ႈ ၼႂ်းဝၼ်းလီဝၼ်းမႅတ်ႈဝၼ်းထုၼ်းလႄႈ ၼႂ်းဝၼ်းလိူၼ် 10 မူၼ်း ၼႂ်းဝၼ်းဢၢင်ႇၵႃႇထီႇ 17 ၼႂ်းၽွင်းယၢမ်းလိူၼ် 10 မႂ်ႇ ဝၼ်းလီဝၼ်းမႅတ်ႈဝၼ်းထုၼ်း မီးဝၼ်းၸၼေႇ ဝၼ်းသဝ် တီႈ 7 လိူၼ် 10 မႂ်ႇ ၶိုၼ်ႈ 5 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 8 ဝၼ်းႁူဝ်ၶဝ်ႈ လိူၼ် 10 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇ 6 ၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 10 ဢၼ်ၼႆႉၵေႃႈ ပဵၼ်လိူၼ် 10 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၵျႃႇသပတေး ဝၼ်းၽတ်း တီႈ 12 လိူၼ် 10 မႂ်ႇ ၶိုၼ်ႈ 10 ၶမ်ႈ ၸၼေႇ ဝၼ်းသဝ် တီႈ 14 လိူၼ် 10 မႂ်ႇ ၶိုၼ်ႈ 12 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 15 ပဵၼ်ဝၼ်းႁူဝ်ၶဝ်ႈ လိူၼ် 10 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း တၼင်းလႃႇ ဝၼ်းၸၼ် တီႈ 16 ပဵၼ်ဝၼ်းႁူဝ်ဢွၵ်ႇ ဢၼ်ၼႆႉၵေႃႈ ပဵၼ်ဝၼ်းၸၼ် တီႈ 16 လိူၼ် 10 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ၶိူဝ်းတႆးႁဝ်းၶႃႈ တေဢဝ်လိူၼ် 10 မႂ်ႇ 1 ၶမ်ႈၵႂႃႇယဝ်ႉၼႆၵေႃႈ ပိူၼ်ႈၵေႃႈတေပႃးၵၼ် ၸူႉတုမ်ပွင်လေႃးၶႃႈ။ ၸဝ်ႈႁႆႈၸဝ်ႈသူၼ်ၸဝ်ႈၼႃး ၸိူဝ်းၸႃႉမီးတၢင်းၵဵဝ်ႇၸႃး လွင်ႈၽုၵ်ႇလွင်ႈသွမ်ႈ ၶိင်းသထေး ၼၢႆးသထေး ၵူၼ်းၵႃႉၶၢႆၶူဝ်းၵုၼ်ႇ ပိူၼ်ႈၵေႃႈဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈၵၢၼ်တီႈၵျွင်း တႃႇတီႈတေႁႅၼ်းသွမ်ႈတေႃႇလူင်သေလႄႈ ဢဝ်တၢင်း တႃႇဝုၼ်ႇပုၼ်ႈၽွၼ်း တေသူးတွင်းတိူင်း တေႃႇလၢဝ်ဝီႇတဵင်ႇ လၢဝ်ဝီႇတဵင်ႇ လၢဝ်ၵူႈလုၵ်ႈဝၼ်း ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တေမႃးၸူႉတုမ်ၵၼ်သေလႄႈ ႁဝ်းၶႃႈလႆႈတၢင်ႇ ႁဝ်းၶႃႈလႆႈလူႇၵၼ်။ ပေႃးၸိူင်ႉၼင်ႇၼၼ် မီးႁူဝ်ၵေႃႈ ပိူၼ်ႈဢဝ်ႁူဝ်၊ မီးႁၢၵ်ႈ ပိူၼ်ႈၵေႃႈဢဝ်ႁၢၵ်ႈ၊ မီးလမ်းမီးတူၼ်ႈ ပိူၼ်ႈၵေႃႈဢဝ်လမ်းဢဝ်တူၼ်ႈ၊ မီးလုၵ်ႈမီးႁူၺ်ႇ ပိူၼ်ႈၵေႃႈဢဝ်လုၵ်ႈဢဝ်ႁူၺ်ႇၶႃႈၼေႃႈ။ ဢမ်ႇဝႃႈပဵၼ်ၵူၺ်းပဵၼ်ဢွႆး ႁင်းၵူႈလွင်ႈဢႃႉ ပီႈၼွင်ႉႁဝ်းၶႃႈ ပိူၼ်ႈတေၸူႉတုမ်ပွင်လေႃးၵၼ် တိူင်းၵဝ်ႇ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 17 လိူၼ် 10 မူၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ တႃႇတီႈတေတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ယႃႇပေလႆႈၵတ်ႉလႆႈၵျႃႉ တႃႇတီႈတေတႆႈသူးတွင်းတိူင်း လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ တၼင်းလႃႇဝၼ်း ၵၼ်ႇတေႃးတေႃးၶႃႈ ဢၢင်ႇၵႃႇ ၵၼ်ႇတေႃးၶႃႈၼေႃႈ။ တၼင်းၼူၺ်ႇၶႃႈ ဝၼ်းႁူဝ်ၶဝ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 15 ၶႅမ်ႉလီၼႃႇၶႃႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း ဝၼ်းၼၼ်ႉ တႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်း ၸိူဝ်ႉၸႃႉၵၢမ်ႇ ၸတႃႇဝႃႇသၼႃႇ ထုၵ်ႇလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ႁဝ်းၵျိူၵ်ႈသိုဝ်ႉထီႇထူဝ်းထီႇၵၼ်ၵေႃႈ တႆႈဝၼ်းၼၼ်ႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဝၼ်းႁူဝ်ၶဝ်ႈ တႃႇတီႈတေတႆႈ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉသႅင်သိုဝ်ႉၶမ်းၵၼ်ၸႃႉၸိူဝ်းၼႆႉ လႆႈသိုဝ်ႉတီႈလိၼ်တီႈႁိူၼ်းတီႈယေး သိုဝ်ႉပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် လူတ်ႉလႃးၵႃးၶီႇဝႃႇၸႃႉၸိူဝ်းၼႆႉ။ ဝၼ်းႁူဝ်ၶဝ်ႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 8 ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 သွင်လုၵ်ႈဝၼ်းၼႆႉ သွင်ဝၼ်းထီႉၼႆႉၼေႃႈ ဝၼ်းတီႈ 8 လႄႈ ဝၼ်းတီႈ 15 ပဵၼ်ဝၼ်းႁူဝ်ၶဝ်ႈ သူးတွင်းတိူင်း တႆႈဝၼ်းၼၼ်ႉၶႃႈ။ ၼင်ႇႁိုဝ် ဢုၵ်ႉၸႃႇပိတ်ႉၸေး ငိုၼ်းၶမ်း တီႈႁဝ်းၶတ်းၸႂ်ႁွမ်သိမ်းၼၼ်ႉ တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵၢၼ်တီႈၵျွင်းၶႃႈ ပူႇၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မိူၼ်ၼင်ႇ မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ၼင်ႇႁဝ်းၶႃႈ တေလႆႈၸဵဝ်းဢွင်ႇ ၶေႃယွၼ်းသူးတွင်းတိူင်းႁဝ်းၶႃႈ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေလႆႈထွင်ႇပိူင်ၺႃးပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမ ၸိုဝ်ႈသဵင်သႂ် တီႈလႅမ်တဵၼ်းသေလႄႈ ၽႆးၸပ်းတဵၼ်းတႆႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရေသီဝိၸႆး ဢွင်ႇမႅင်ႇၵူႈပိူင် ၶိုင်ပွင်ပၼ်ယဝ်ႉၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး တႃႇတီႈတေဢဝ်ၵူဝ်းၵႂၢႆႇဝႆႉ ၵိုၵ်းတီႈၶဵင်ႇၽြႃး တီႈႁိူၼ်းတီႈယေး ဝႆႉလူလမ်လုမ်းလႃး ဢုၵ်ႉၸႃႇပိတ်ႉၸေးႁဝ်းၶႃႈလႄႈ ၵူဝ်းၵႂၢႆႇဝႆႉၼႂ်းလူတ်ႉလႃးၵႃးၶီႇ ၵူဝ်းၵႂၢႆႇၵိုၵ်းၼိူဝ်ႉၵိုၵ်းတူဝ် တႃႇဝုၼ်ႇပုၼ်ႈၽွၼ်း ဢွၵ်ႇတႃႇပႆတၢင်း ၵႂႃႇတၢင်းလႂ်ပႆတၢင်းလႂ် ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇ ၶေႃယွၼ်းသူးတွင်းတိူင်းႁဝ်းၶႃႈ တီႈႁဝ်းၶႃႈပၢတ်ႈထၼႃႇၼႂ်းပၢၼ်ၵူၼ်းၼၼ်ႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ဢေႃႈ ၶိုင်ပွင်ပၼ်ယဝ်ႉ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ပူႇၸေႃႇတီႈၼၼ်ႈၶႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ တီႈၼၼ်ႈတီႈလဵဝ်ၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႇ ၸႃႉၸိူဝ်းၼႆႉၼေႃႈ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇပီၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇဢူၼ်ပိူဝ်ႉ တေႁဵတ်းဢီႈသင်ၵေႃႈ ၶုၵ်းၶူၼ်ႉဝူၼ်ႉၼပ်ႉသွၼ်ႇတွၵ်ႇ တိူင်ႇပၢင်ႇ ၽူႈမီးပိင်ႇၺႃႇၺၢၼ်ႇ လွင်ႈတီႈႁဝ်းၶႃႈတေတႄႇၸႃႉႁဵတ်းႁႅၵ်ႈၼၼ်ႉ ၸင်ႇၵွႆႈတႄႇၸႃႉလူင်းမိုဝ်းႁဵတ်းႁႅၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွႆးၼႃႇဝႃႈ ၵူၼ်းဝၼ်းသွၵ်ႉၵျႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေးဝႃႈ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်ငိုၼ်းၶမ်းပိတ်ႉၸေး ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈသီၵမ်ႇ တႃႇတီႈတေသုင်းသွင်ႇၸႂ်ႉယဝ်ႉ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး ၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵူၼ်းဝၼ်းသွၵ်ႉၵျႃႇ။ ၵွႆးၼႃႇ ၵူၼ်းဝၼ်းသွၵ်ႉၵျႃႇၼႆႉ ပိူၼ်ႈလႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တၢင်းၵျၢင်ႉလီၵမ်လီ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁူဝ်ပွင်ပီလၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆႉၸၢႆးယိင်း လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဝႃႇသၼႃႇထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸိူဝ်းၸႃႉလႆႈႁူပ်ႉထူပ်းထိုၵ်ႇၺႃးမႅၼ်ႈ မိူဝ်ႈလဵဝ်ၵေႃႈ ပဵၼ်ဢၼ်ၶိုၼ်ႈယႂ်ႇမၢၵ်ႈမီးၵၼ် ၸိူဝ်းၸႃႉတိုၵ်ႉလႆႈမႃးထွမ်ႇယိၼ်း တိုၵ်ႉလႆႈလူတူၺ်း ထူပ်းၺႃးမႅၼ်ႈၵေႃႈ ယႃႇပေၵိုင်ႉၵၢင်ႉ ၸႂ်လဵၵ်ႉၶေႃးၶူမ် ၶတ်းၸႂ်ဢဝ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်းသေလႄႈ ႁႂ်ႈလႆႈပူႇၸေႃႇၼပ်ႉယမ်ၵူဝ်းၵွႆႇၶွင်တႄႉတႄႉ ၼင်ႇႁိုဝ်ႁဝ်းၶႃႈ လႄႉလႂ်ပၢတ်ႈလႂ်ၵေႃႈ တေလႆႈၼင်ႇသၼ်ႇတႃႉၵၢင်ၸႂ် တီႈႁဝ်းၶႃႈလႆႈၼပ်ႉယမ်ၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူဝ်းၵွႆႇတႆႈ ၼႂ်းသုၵ်ႉသိုၵ်းပိုၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ လႆႈတႅမ်ႈဝႆႉယဝ်ႉဝႃႈ ဢမျၢတ်ႈၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ။ သုၵ်ႉသိုၵ်းပိုၼ်းဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ၵၢင်ႇၼႆႉ ပေႃးႁဝ်းဢဝ်ပိုတ်းသတ်း ပိုတ်းၼူၵ်ႉ ပိုတ်းၼူ မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵွႆးၼႃႇဝႃႈ ၵၢင်ႇၼႆႉ ပေႃးႁဝ်းပိုတ်းၶိုၼ်ႈၼိူဝ်ၵၢင်ႁၢဝ် ၶိတ်ႇတူၵ်းလူင်းမႃး မၼ်းတၵ်းတေလႆႈတူၵ်းလူင်းမႃးသႂ်ႇၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းၶႃႈလႆႈၽိတ်ႈပၢင်းပူႇၸေႃႇၵႃႇထႃႇ တူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၶိုင်ပွင်ၵျုၵ်ႉမုၼ်းပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၽိတ်ႈပၢင်းၵႂႃႇဝႆႉပၼ် လႆႈၼပ်ႉယမ်ပူႇၸေႃႇၵူဝ်းၵွႆႇ။ မွင်ၵေႃႉယွၼ်းသူးတွင်းတိူင်ႇ သူးတွင်းတိူင်ႇ ႁႃတၢင်းယူႇလီၵေႃႈလႆႈတၢင်းယူႇလီ ႁႃတၢင်းမၢၵ်ႈမီးၵေႃႈလႆႈတၢင်းမၢၵ်ႈမီး ႁႃလွင်ႈတၢင်းႁၵ်ႉတၢင်းပႅင်းပိူၼ်ႈၵေႃႈလႆႈတၢင်းႁၵ်ႉတၢင်းပႅင်း ႁႃလွင်ႈတၢင်းမဵတ်ႉတႃႇ မႁႃႇမဵတ်ႉတႃႇတေႃႇၵၼ် ႁႃတၢင်းယူႇလီ ၵဵဝ်ႇလူၺ်ႈလွင်ႈသုၼ်ႇလၢပ်ႈၸူၵ်ႈလၢပ်ႈၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ်သူးတွင်းတိူင်ႇ ဢမ်ႇၸႂ်ႈဝႃႈ တႆးပွၵ်ႈလဵဝ် သူးတွင်းတိူင်ႇပဵၼ်ဢၼ်ပၢၵ်ႇဢၼ်ႁဵင်မဵဝ်း ဢမ်ႇၸႂ်ႈၶႃႈ။ မိူၼ်ၼင်ႇလိူၼ်မူၼ်းၼႆႉ ပိူၼ်ႈၵေႃႈလႄႉၵၼ်ပူႇၸေႃႇၵူဝ်းၵွႆႇတႆႈ ဢူဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ၶဝ်တေၶႅၼ်ႇတေလူင်ႉလႅၼ်ႇၼေႃႈ ၼင်ႇႁိုဝ်ပိင်ႇၺႃႇၺၢၼ်ႇၶဝ်တေၽၢႆၼေႃႈ ၼင်ႇႁိုဝ်ပိင်ႇၺႃႇၺၢၼ်ႇလုၵ်ႈလၢင်းလုၵ်ႈလၢၼ်ၼႆႉ တေမီးပိင်ႇၺႃႇၺၢၼ်ႇၶႅၼ်ႇလူင်ႉလႅၼ်ႇၵႂႃႇၼႃႈ ၼင်ႇႁိုဝ်တေဢမ်ႇတုၵ်ႉၶယၢပ်ႇၵိၼ်း ၼင်ႇပေႃႈၼင်ႇမႄႈ ၼင်ႇပူႇၼင်ႇၼၢႆးႁဝ်း မိူဝ်ႈပူၼ်ႉမႃး။ ဢူဝ်ႈ လိူၼ်မူၼ်း ပိူၼ်ႈၵေႃႈလႄႉၵၼ်ပူႇၸေႃႇၵူဝ်းၵွႆႇတႆႈတင်းၼမ်။ ၵၢမ်ႇၸတႃႇဝႃႇသၼႃႇၵူၼ်း ပေႃးမၼ်းဝဝ်းမၼ်းမွင်ၼႆ တူၵ်းထွင်ႈဝၢၼ်ႈမိူင်းလႂ်ၵေႃႈယဝ်ႉ ႁႄႇလူဝ်ႇ ပဵၼ်ဢၼ်ယၢပ်ႇပဵၼ်ဢၼ်ၵိၼ်းဢႃႉ။ မွင်ၵေႃႉၶႆႈႁူၺ်ႇလဵဝ် တင်းလႆႈၸိူဝ်းပိူၼ်ႈၵိၼ်ဢႃႉ ပီႈၼွင်ႉႁဝ်းၶႃႈၼေႃႈ လႆႈၸိူဝ်းၵိၼ်ၸိူဝ်းယူႇ ၸွၼ်ႈၵိၼ်ၸွၼ်ႈယူႇၼၼ်ႉၼႃႇ။ ပေႃးၵၢမ်ႇၸတႃႇဝႃႇသၼႃႇႁဝ်း မၼ်းလပ်းသိင်ႇၽိတ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉၸႆးပရႃႇၵၢၼ်မိူင်းၽၢင်ၼႆႉ ပွင်ႇၸႂ်လီၶႃႈ။ ပူႇၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝလီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇ ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မႃးတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂႃႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ သႅင်ႇၸိၼ်းၸႅင်ႇ ၸႄႈပိူၼ်ႈသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ၼွင်ႉႁွမ်ၵေႃႈယူႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ။ ၼႂ်းဝဵင်းႁႅင်ၵေႃႈ ပုၵ်ႈၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ ပဵၼ်ပုၼ်ႈၽွၼ်းလီၼႃႇၵေႃႈ မီးဝၼ်းၸၼေႇ ဝၼ်းသဝ် တီႈ 7၊ တၼင်းၼူၺ်ႇ ဝၼ်းတိတ်ႉ တီႈ 8၊ ဝၼ်းႁူဝ်ၶဝ်ႈ ၵျႃႇသပတေး ဝၼ်းၽတ်း တီႈ 12၊ ၸၼေႇ ဝၼ်းသဝ် တီႈ 14၊ တၼင်းၼူၺ်ႇ ဝၼ်းတိတ်ႉ တီႈ 15 ပဵၼ်ဝၼ်းႁူဝ်ၶဝ်ႈ၊ တၼင်းလႃး ဝၼ်းၸၼ် တီႈ 16 ၼႂ်းၽွင်းယၢမ်းလိူၼ် 10 မႂ်ႇ။ ၸိူဝ်းၸႃႉတီႈႁဝ်းတေသိုဝ်ႉၶိူင်ႈၸၢၵ်ႈၵၼ် ပီႈၼွင်ႉႁဝ်းၶႃႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ သိုဝ်ႉဢွၼ်တၢင်းၵၢင်ဝၼ်းတဵင်ႈ ပဵၼ်ပုၼ်ႈၽွၼ်းလီၼႃႇ။ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉတၢင်းမႄႈသူၺ်ၶႃႈ မႃးပုၵ်ႈၸေႃႇတီႈမႄႈသူၺ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၵမ်းတေမႃးသိုပ်ႇၽတ်းႁေႃး ပျႃးၼႄပၼ်ထႅင်ႈၶႃႈၼေႃႈ ၵဵဝ်ႇလူၺ်ႈလွင်ႈလူင်းယူႇႁိူၼ်းၸႃႉၸိူဝ်းၼႆႉၶႃႈၼေႃႈ။ ထွမ်ႇတဵဝ်းငဝ်ႈ တေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ လေႃႇမူၼ်ႈတူၼ်ႈၸႂ်ပၼ် မေႃသွၼ်ႁူၺ်ႈၸွႆႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၼ်ႇ ပိူၼ်ႈတုၵ်းယွၼ်းၵၼ်မႃးၶႃႈ။ သၢင်ႇသၢဝ် ၼွင်ႉယူၼ်းပဵင်းလူင် ပီႈၼွင်ႉႁဝ်းၶႃႈ ၽူႈလၵ်ႉၵႂၢမ်းၼၼ်ႉ ယွၼ်းၽုၺ်ႇဢႃႈၼေႃႈ။ ၵမ်းဝႆႈၽြႃးမႃး ဝႆႈၽြႃးမႃးတီႈႁဝ်း ၶူၼ်ႉၵႂၢမ်းၵဝ်ႇ ၵူၼ်းမၼ်းတေၽိတ်းၵၼ် ယွၼ်းဢဝ်ၵႂၢမ်းပုၵ်ႈၼႆႉ တၢင်တႅၼ်းပၼ်ၶႃႈၼေႃႈ။ သၢဝ်ၼွင်ႉယူၼ်းပဵင်းလူင်ၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ တႃဢွၼ်ႇၼွင်ႉၼၢင်းဢွင်ႈတေႃႇပီႈ သူပ်းဢွၼ်ႇၼွင်ႉၼၢင်းယုမ်ႇၼႄပီႈ တူဝ်ဢွၼ်ႇၼွင်ႉၼၢင်းသုတ်းမႃးသမ်ႉသၢႆပီႈသေ လၵ်းၵႂၢမ်းႁၵ်ႉၵႂၢမ်းႁွမ် သိုင်ႈသူပေမႃး မေႃႁၵ်ႉၸၢႆးလႃႇၼၢင်း။ ၵႂၢမ်းယၢတ်ႇၼမ်ႁဝ်းဝၼ်းလင်လႄႈ တေၽၢတ်ႇယၢၼ်ၶိုၼ်းမိူဝ်းၵႆၵေႃႈ ၼၢင်းယႃႇပေတူၵ်းယွႆႈၼမ်ႉတႃ သၢႆႁၵ်ႉသူ သႂ်လဵၵ်ႉဢိူဝ်ႈ ၼၢင်းဢိူၺ်း ႁူဝ်ၸႂ်ပီႈၼႆႉ မိူၼ်ၾႆးမႆႈယူႇယဝ်ႉ။ တေယၢၼ်ၼွင်ႉၼၢင်း ၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆၵေႃႈ ႁူဝ်ၸႂ်ပီႈတႄႉ ၶိုၼ်းဝႆႉယူႇ ႁိမ်းသူၼၢင်းလဝ်ႈဢိူၺ်း။ သၢဝ်ဢွၼ်ႇၼွင်ႉယူၼ်းပဵင်းလူင်ဢိူၺ်း ပီႈၽၢၵ်ႇသူၵႂၢမ်းႁၵ်ႉသေလႄႈ ၸၢႆးတေၶၢမ်ႈၶူင်းမိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ ၸၢႆးသၢင်ႇ ပိၼ်ႈဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႇ။ တႄႉတႄႉၶႃႈ။ ၶုၵ်းၸႂ်လႆႈ ၶႆႈၸႂ်ထိုင်ၵၢပ်ႈပၢၼ် မိူဝ်ႈတိုၵ်ႉလႆႈၶိုၼ်ႈလွႆမႃးႁႅၼ်းၽင်ႇၶူင်း ပီႈၼွင်ႉတၢင်းမိူင်းတေႃႉမိူင်းထႃး ပီႈၼွင်ႉပၢင်ၵမ်ႇၵေႃႇ ပဵင်းလူင်ပွင်ၸႂ်လီ ပီႈၼွင်ႉႁဝ်းၶႃႈၼေႃႈ။ သင်သၢဝ်ၼွင်ႉယူၼ်းပဵင်းလူင်ၶႃႈ ၽူႈၶႅၼ်ႇၽူႈလူင်လႅၼ်ၸၢႆး မူႇမေႃသွၼ်ႁူၺ်ႈၸွႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၸိူဝ်ႉၸႃႉဢဵၼ်ဢၼ်တီႈတေၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ပႃးၵၼ်ၵႂႃႇၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ။ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေၵႂႃႇဝဵင်းၵဵင်းမႆႇ တေၵႂႃႇတၢင်းၵဵင်းမႆႇ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈတၢင်းၽႄသီႇ တၢင်းလဵၼ်ႇႁႃႉ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႉၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸႃႉၼုမ်ႇႁၢႆးၸၢႆးယိင်းႁဝ်းၶႃႈ တီႈလႆႈတွင်ႈထၢမ်ၵၼ် တႃႇတီႈတေပူၵ်းႁိူၼ်းပူၵ်းယေးၵၼ် ၼႂ်းၽွင်းယၢမ်းလိူၼ် 12 ဝၢႆးဢွၵ်ႇဝႃႇၼႆႉ ပီႈၼွင်ႉႁဝ်းၶႃႈ လိူၼ် 10 ပဵၼ်လိူၼ်ၵူပ်ႉသေတႃႉၼႆၵေႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ပူၵ်းၶႃႈ ၼႂ်းၶိူဝ်းတႆးႁဝ်း ၸိူဝ်ႉၸႃႉၵျၢင်ႉလီၵမ်လီ ပီႈၼွင်ႉႁဝ်းၶႃႈၼေႃႈ။ မႆႉတီႈဢမ်ႇလီဢဝ်မႃးႁဵတ်းႁိူၼ်း မႆႉတီႈမၼ်းမီးယၢင် ပီႈၼွင်ႉႁဝ်းၶႃႈၼေႃႈ မႆႉၺွင်ႇ မႆႉႁုင်း မႆႉႁႆး ၸႃႉၸိူဝ်းၼႆႉ ပိူၼ်ႈဢမ်ႇႁဵတ်းလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႇၵၼ်ဢဝ်မႃးႁဵတ်းႁိူၼ်း ယဝ်ႉပၢႆဢမ်ႇပေႃး မႆႉၵျွင်းၵဝ်ႇဝႃႈ မႆႉပႃႇႁဵဝ်ႈၵဝ်ႇဝႃႈ မႆႉလွင်ၶဝ်ႈၵဝ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၵႃႈၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ ပိူၼ်ႈလႄႇၵၼ်ဢဝ်မႃးႁဵတ်းႁိူၼ်း ပႅၵ်ႇသမ်ႉဝႃႈ ၶႅၼ်ႇလူင်ႉလႅၼ်ႇတၢၼ်ႇလႂ်ၵေႃႈယဝ်ႉၶႃႈ ပိူၼ်ႈလႄႇၵၼ်လႃးလႃး ၽႂ်လႂ်တေႁဵတ်းႁဵတ်း ဢမ်ႇလႆႈႁၢမ်ႈသီႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၵၢၼ်ႁဵတ်းႁိူၼ်း ၸိူဝ်ႉၸႃႉႁဝ်းပဵၼ်ၵူၼ်းထမ်ႇမတႃႇ ဢမ်ႇလႆႈပဵၼ်ၸဝ်ႈပဵၼ်ၶုၼ် ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ႁဵတ်းႁိူၼ်းသွင်လဵဝ်ၵူၺ်းၶႃႈ။ ပေႃးပဵၼ်ၸဝ်ႈပဵၼ်ၶုၼ်ၼၼ်ႉ ပိူၼ်ႈလႄႇၵၼ်ႁဵတ်းႁိူၼ်းသွင်သွင် သၢမ်သွင် ၸႃႉၸိူဝ်းၼႆႉ။ ဢၼ်ၼၼ်ႉၵေႃႈ ပိူဝ်ႈဝႃႈ ပိူၼ်ႈတေမီးမေးပဵၼ်သွင်ပဵၼ်သၢမ်ပုၼ်ႉလူး။ ပိူၼ်ႈႁႂ်ႈယူႇမေးၵေႃႉၼႆႉ ယူႇႁိူၼ်းသွင်ၼႆႉ မေးၵေႃႉၼႆႉ ယူႇႁိူၼ်းသွင်ၼၼ်ႉ။ ပေႃးႁဝ်းပဵၼ်ၵူၼ်းလၢႆလၢႆၼႆႉ ႁဝ်းလူဝ်ႇၽူဝ်ၵေႃႉလဵဝ် မေးၵေႃႉလဵဝ်ၼႆႉ ပိူၼ်ႈလႄႇၵၼ်ႁဵတ်းၶႃႈ။ ႁိူၼ်းသွင်သွင် သၢမ်သွင်ၼႆႉ ပိူၼ်ႈလႄႇၵၼ်လႃးလႃး ပီႈၼွင်ႉႁဝ်းၶႃႈ ပိူၼ်ႈႁဵတ်းသွင်လဵဝ်။ ပၢႆဢမ်ႇပေႃး လွင်ႈၸဝ်ႈတီႈၼႆႉၵေႃႈ မိူၼ်ၵၼ်ၶႃႈ။ မွင်ၵေႃႉဢမ်ႇပွင်ႇၸႂ်ၼႆၶႃႈ ပီႈၼွင်ႉတၢင်းလႂ်ၼမ်ႉဝၢဝ်းၼေႃႈ။ ဝၼ်းၼၼ်ႉၵႂႃႇဢဝ်ၸဝ်ႈတီႈ ၵႂႃႇတွင်ႈထၢမ်တီႈလႂ်မႃးၵေႃႈဢမ်ႇႁူႉ ဢဝ်ၸဝ်ႈတီႈသွင်သွင် သၢမ်သွင်မႃး မီးဢႃႈ ပီႈၼွင်ႉႁဝ်းၶႃႈ ၽူဝ်ၵႂႃႇႁႂ်ႈမေးထႅင်ႈဢေႃႈၼၼ်ႉၼေႃႈ။ ၽိူဝ်ႇၽိူဝ်ႇတေၵိလေႇမူၼ်ႉမေးပၼ်လႆႈ မိူဝ်ႈလဵဝ်ၵေႃႈ ယူႇၸွမ်းၵၼ်လႆႈၶိုၼ်းၼေႃႈ ပီႈၼွင်ႉႁဝ်းၶႃႈ။ ၸဝ်ႈတီႈၵေႃႈယဝ်ႉ ပိူၼ်ႈလႄႇၵၼ်ႁႂ်ႈမီးပဵၼ်သွင်သွင် သၢမ်သွင်ၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼေႃႈ။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီႈ ၽႂ်ၶႂ်ႈၸၢမ်းတူၺ်းၵေႃႈႁဵတ်းလႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်ႉၸႃႉတေလူင်းႁိူၼ်းမႂ်ႇၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပေႃႈမႄႈႁဝ်းလႆႈႁဵတ်းဝၢင်းဝႆႉၵႂၢင်ႈ ပေႃးတေယူႇၸွမ်းပေႃႈၸွမ်းမႄႈႁဝ်း ၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈ တေႁႂ်ႈၶူၺ်ႁႂ်ႈပႂ်ႉႁဝ်းယူႇၸွမ်းႁိူၼ်းလဵဝ်ၵၼ်တင်းႁဝ်း ၶဝ်ဢမ်ႇမူၼ်ႈဢမ်ႇပျေႃႇၶႃႈ။ ပေႃးၸိူင်ႉၼင်ႇၼၼ် လုၵ်ႈလၢင်းႁဝ်းတႄႇၼႃႈႁိူၼ်းယဝ်ႉ သွင်ႇမင်ႇၵလႃႇၵူပ်ႉၵူႈယဝ်ႉ ပိူၼ်ႈၵေႃႈတေႁႂ်ႈလူင်းယူႇႁိူၼ်းထႅင်ႈလင်ၼိုင်ႈ ႁဵတ်းယူႇၼႂ်းဝၢင်းၶွင်ပေႃႈမႄႈၼႄႇ ဢမ်ႇၼၼ် တေသိုဝ်ႉတီႈမႂ်ႇ ႁႂ်ႈၶဝ်ႁဵတ်းႁိူၼ်းမႂ်ႇ ပုၵ်းႁိူၼ်းမႂ်ႇၼႄႇ ၼၼ်ႉၼႃႈႁိူၼ်းၶဝ် ၸွင်ႇတေလႆႈတူဝ်ႈတွၼ်း။ ဢမ်ႇဝႃႈၽႂ်လႂ်ၵေႃႈယဝ်ႉ တွင်ႈထၢမ်လႃႈ ၸိူဝ်ႉၸႃႉထွမ်ႇယူႇမိူဝ်ႈလဵဝ်ၼႆႉၵေႃႈယဝ်ႉ မွင်ၵေႃႉၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈၼႆႉ ဢလူဝ်းလူဝ်း တီႈမၼ်းၵႅပ်ႈၼႆႉ မၼ်းယူႇလႆႈ ၵူၺ်းၼႃႇ ၸႂ်ၵူၼ်းၵႅပ်ႈၼႆႉ မၼ်းယူႇၸွမ်းၵၼ်ယၢပ်ႇၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉတေၵိၼ်ၵေႃႈဢမ်ႇလႆႈၵိၼ် တေၼုင်ႈၵေႃႈဢမ်ႇလႆႈၼုင်ႈ ယၢမ်းၵိၼ်ဢမ်ႇလႆႈၵိၼ် ယၢမ်းၼွၼ်းဢမ်ႇလႆႈၼွၼ်း ၼၼ်ႉၼေႃႈ။ တွင်းဝႆႉႁႂ်ႈလီလီ ၽႂ်ၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ်ပႆႇ ဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ ဢမ်ႇႁႂ်ႈလုၵ်ႈၶူၺ်လုၵ်ႈပႂ်ႉတႅၵ်ႇယၢႆႈၵၼ်ၼႆႉ ႁဝ်းတေလႆႈပၼ်တၢင်းလွတ်ႈလႅဝ်းတေႃႇၶဝ် ပီႈၼွင်ႉႁဝ်းၶႃႈ။ ႁႂ်ႈၶဝ်ယူႇႁိူၼ်းထႅင်ႈ ႁိူၼ်းလင်ၼိုင်ႈၼႆႉ ၼႂ်းဝဵင်းလဵဝ်ၵၼ်ၵေႃႈလႆႈ၊ ဝဵင်းၼၼ်ႉၵေႃႈ တႃႇၶဝ် ႁဝ်းၵေႃႈ ဢဝ်ပဵၼ်ၸိုဝ်ႈၶွင်ၶဝ်ၵႂႃႇ တႃႇပၼ်လုၵ်ႈပၼ်လၢင်းႁဝ်း။ ပေႃးႁဝ်းဢဵၼ်းဢၢၼ်းဝႃႈ ၼင်ႇႁိုဝ်လုၵ်ႈလၢင်းႁဝ်း တေဢမ်ႇပဵၼ်ႁၢင်ႉပဵၼ်မၢႆႈ၊ လၢၼ်ႁဝ်း တေဢမ်ႇၽၢၼ်ပေႃႈၽၢၼ်မႄႈ၊ လုၵ်ႈလၢင်းႁဝ်း တေဢမ်ႇၽၢၼ်လုၵ်ႈၽၢၼ်လၢၼ်၊ ႁႂ်ႈၶဝ်ယူႇၸွမ်းၵၼ် မူၼ်ႈမူၼ်ႈပျေႃႇပျေႃႇ၊ ႁႂ်ႈၶဝ်မီးတၢင်းလၢတ်ႈလႅဝ်း တၢင်းပဵၼ်ယူႇ လွင်ႈၵူပ်ႉလွင်ႈၵူႈ ၼၼ်ႉလူးၼေႃႈ၊ တေပဵၼ်ပုၼ်ႈၽွၼ်းလီၶႃႈ။ တီႈလႆႈတွင်ႈထၢမ် ယွၼ်းသပ်းလႅင်းၼႄပၼ်ၼင်ႇၼႆၶႃႈ။ ဢမ်ႇၸႂ်ႈလႄႈဝႃႈ ႁဝ်းပဵၼ်ၵူၼ်းလူင် ၸႂ်ၵိတ်ႇၸႂ်ၵႅပ်ႉသေလႄႈ ယူႇၸွမ်းႁိူၼ်းလင်လဵဝ်ၵၼ်ၼႆဢေႃႈ။ မၼ်းၸႂ်ႈ ပီႈၼွင်ႉႁဝ်းၶႃႈ မွင်ပွၵ်ႈ လုၵ်ႈၶူၺ်လုၵ်ႈပႂ်ႉႁဝ်းၼႆႉ ပိူၼ်ႈၵေႃႈၼွင်ႉ ပိူၼ်ႈၵေႃႈဢၢၼ်းၼႃႈ၊ မွင်ပွၵ်ႈၶဝ်ဢၢၼ်းၼႃႈလုၵ်ႈၶဝ် ၶႂ်ႈၵိၼ်ၵေႃႈဢမ်ႇႁတ်းၵိၼ်ၵေႃႈမီး၊ ၶဝ်ၶႂ်ႈၼုင်ႈၵေႃႈဢမ်ႇႁတ်းၼုင်ႈၵေႃႈမီး။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၸႂ်ပေႃးၼႃႈ ပေႃးဢမ်ႇၵီႈၽွၵ်ႈၵေႃႈမီးလူး၊ မၼ်းပဵၼ်ၼင်ႇၼႆဢေႃႈ။ ဢၼ်ၼႆႉ တွၼ်ႈဝႆႉပၼ် သပ်းလႅင်းၼႄပၼ်ၼင်ႇၼႆၶႃႈ။ ယဝ်ႉၵေႃႈ ၸူမ်းၸွမ်းပေႃႈထဝ်ႈၼေႃႈ တီႈယူႇတၢင်းပၢင်ၵႂၢႆး။ ႁဝ်းတႄႉ ႁဝ်းယုမ်ႇယမ်တႄႉ ပေႃႈၸေးလေး တွင်ႈထၢမ်မႃး တင်ႈတႄႇတဵမ်မိူဝ်ႈလႂ်ဝႃႈ ႁဝ်းၶႃႈၶိုင်ပွင် ၼႃႈႁိူၼ်းလုၵ်ႈလၢင်းႁဝ်း ဢမ်ႇတႅၵ်ႇဢမ်ႇယၢႆႈၶႃႈ၊ ၶဝ်ႁၵ်ႉၵၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ၊ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်မႄႈပႃႈမႃႇလီႇ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၸၢတ်ႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်၊ မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းထႆး ပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ တီႈသႅင်ၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ တၢင်းႁူၺ်ႈၽႃ ၵႂႃႇတီႈသႅင်ၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ ဢမ်ႇၼၼ်ၵေႃႈ တွင်ႈထၢမ်တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈထဝ်ႈယူင်ႇၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ၼႂ်းဝဵင်းမိူင်းပၢႆး တၢင်းၼႂ်းတၢင်းၼွၵ်ႈ ၵႂႃႇပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၽၢၵ်ႇတွၼ်ႈထိုင် လုၵ်ႈယိင်းလုၵ်ႈၸၢႆးဢိတ်းၼိုင်ႈၶႃႈ။ ၸိူဝ်းၸႃႉ လႆႈဢဝ်ပေႃႈမႄႈမႃးယူႇၸွမ်းၸႃႉၸိူဝ်းၼႆႉ ႁဝ်းၵေႃႈတေလႆႈႁႂ်ႈပိူၼ်ႈယူႇ ပုၼ်ႈပိူၼ်ႈယူဝ်းယူဝ်း ႁဝ်းတေၵိၼ်ၶဝ်ႈၽိူၼ်လဵဝ်ၵၼ် ဢမ်ႇပဵၼ်သင်။ ၵူၺ်းၼႃႇဝႃႈ တီႈယူႇတီႈၼွၼ်းၼၼ်ႉၼႃႇ ႁႂ်ႈမၼ်းပဵၼ် လုၵ်ႈၽႂ်လုၵ်ႈမၼ်း လင်ၽႂ်လင်မၼ်း တေပဵၼ်ပုၼ်ႈၽွၼ်းလီၼႃႇ။ ၼင်ႇႁိုဝ် ႁဝ်းတေလႆႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မွင်ၵေႃႈဢမ်ႇပွင်ႇၸႂ် ယူႇလုၵ်ႉလဵဝ်ႁွင်ႈလဵဝ်ၵၼ်ၼႆဢႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ လုၵ်ႈလၢင်းလုၵ်ႈလၢၼ် ၸိူဝ်းၸႃႉယႂ်ႇမႃး ပဵၼ်မၢဝ်ႇပဵၼ်သၢဝ်ၸႃႉၸိူဝ်းၼႆႉ ႁႂ်ႈပီႈၼွင်ႉႁဝ်းၶႃႈ မေႃၶိုင်ပွင်ၼေႃႈ။ ဢေႃႈ ဢၼ်ၼႆႉလုၵ်ႈၵဝ်မၼ်းပဵၼ်မၢဝ်ႇယဝ်ႉၼႆ ဢၼ်ၼႆႉလုၵ်ႈၵဝ်မၼ်းပဵၼ်သၢဝ်ယဝ်ႉၼႆ ႁဝ်းၵေႃႈလူဝ်ႇမေႃၶိုင်ပွင်ၶႃႈ။ ဢမ်ႇၸႂ်ႈဝႃႈ ဢဝ်မႃးၼုၵ်းလေႃးၵၼ် တင်းပေႃႈတင်းမႄႈ တင်းပေႃႈထဝ်ႈမႄႈထဝ်ႈလုၵ်ႈလၢၼ် ဢၼ်လႂ်ပဵၼ်တီႈၼွၼ်းပေႃႈမႄႈ ဢၼ်လႂ်ပဵၼ်တီႈၼွၼ်းပေႃႈထဝ်ႈမႄႈထဝ်ႈ ဢၼ်လႂ်ပဵၼ်တီႈၼွၼ်းလုၵ်ႈမၢဝ်ႇလုၵ်ႈသၢဝ် ႁဝ်းပေႃးဢမ်ႇႁူႉ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၼႆႉ တေပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇၵႂႃႇၼႃႈ ပဵၼ်ၼင်ႇၼႆၶႃႈ။ ၸေႇတၼႃႇၼၼ်ႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၵွပ်ႈပိူဝ်ႈၼင်ႇႁိုဝ် ႁဝ်းၶႃႈတေၸွႆႈၵၼ်ယုၵ်ႉယွင်ႈ တၢင်းပဵၼ်ယူႇၶွင်ၶိူဝ်းတႆးႁဝ်း။ ၵူၺ်းၼႃႇဝႃႈ ပေႃးႁဝ်းပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇႁူႉၸၵ်းမီးတၢင်းႁတ်းႁၢၼ် ဢမ်ႇမေႃတူင်ႉ ဢမ်ႇမေႃၼိုင် ဢမ်ႇမေႃၶိုင်ပွင် ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ၼႃႈလီၵွင်မွင်းယၢမ်းၵေႃႈ သုတ်းသဵင်ႈၵႂႃႇတိၵ်းတိၵ်းဢႃႈ ပီႈၼွင်ႉႁဝ်းၶႃႈ။ ပၢၼ်ႁဝ်းတုၵ်ႉၶ ပၢၼ်လုၵ်ႈလၢၼ်ၵေႃႈ တေတုၵ်ႉၶယူႇၼင်ႇၵဝ်ႇ ပဵၼ်ၼင်ႇၼႆၶႃႈၼေႃႈ။ ၸေႇတၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉမိူင်းတႆးပွတ်းႁွင်ႇဢေႃႈ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇတီႈတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ယဝ်ႉၵေႃႈ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ လိူၼ် 10 မူၼ်း ဝၼ်းဢင်းၵႃး ဝၼ်းၵၢၼ်း တီႈ 17 ယႃႇပေလႆႈၵၢတ်ႇလႆႈၵျႃႉၵၼ်လႃးလႃး တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 လိူၼ် 10 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ ၽႂ်ၸပ်းတဵၼ်းတႆႈ ၼႂ်းဝၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 7 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထုၵ်ႇၺႃး ပဵၼ်လိူၼ် 10 မႂ်ႇၶိုၼ်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ တၢင်းတီႈဢမ်ႇလီ တီႈဢမ်ႇလီတေၸႃႉႁဵတ်းႁႅၵ်ႈ မိူဝ်ႈၽုၵ်ႈတၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႇတိၼ်ၼဵပ်ႇမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီလိူင်ႇဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီ လႆႈလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း သိုဝ်ႉသတ်းလဵင်ႉလႆႈလီၶႃႈ။ ငိူင်ႉဝႄႈ မႃမဵဝ်းလဵဝ်ၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ႁူပ်ႉထူပ်းထုၵ်ႇၺႃး ၼင်ႇပၢတ်ႈ 15 ၼင်ႇပၢတ်ႈသထေး ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ်မဵတ်ႉတႃႇဢီးလူ ပၢင်းဢဝ်လၢပ်ႈၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းထႅင်ႈ ၼၼ်ႉၶႃႈယဝ်ႉ။ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ၽုၵ်ႇသွမ်း ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ။ ဢူဝ်ႈ ပႃႇၶဝ်ႈသႆး ပႃႇၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ယဝ်ႉပဵၼ်ဝၼ်းဢမရိသၸုၵ်ႈ တေၸႃႉၵႃႉၶၢႆၶူဝ်းၵုၼ်ႇ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ တေမၢၵ်ႈတေမီး သၢႆၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈ တႃႇဝုၼ်ႇပုၼ်ႈၽွၼ်း တေတေႃႉငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေး 12 မူင်းၵၢင်ဝၼ်းတဵင်ႈ တေႃႇပေႃးထိုင်ဝၢႆးမွင်းၶႂၢႆး လႆႈလီၼႃႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဝၼ်းၸၼေႇ ဝၼ်းသဝ် တီႈ 7 ပီႈၼွင်ႉႁဝ်းၶႃႈ တင်းမိူင်းတႆးလႄႈမိူင်းထႆးၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်းပီႇၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇၵၢင်ၸႂ် ပထၼႃႇသၼ်ႇတၵၢင်ၸႂ် ဢလူဝ်ႇၽႂ်မၼ်းဢၼ်ဝႃႈၼၼ်ႉ ၸဵဝ်းလႆႈႁူပ်ႉထူပ်းထုၵ်ႇၺႃးသေလႄႈ တၢင်းၵျူဝ်းၸႃးဢၼ်ဝႃႈၼၼ်ႉ ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းပိၺ်ႇၸသီႇလႁႃႈပႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ႁႂ်ႈႁိူင်းပိူင်းသႂ် ၵႃႇယ ဝၸီႇ မၼေႃးၵမ်ႇၼၼ်ႉ မူတ်းသႂ်ၸႅင်ႈၸၢင်ႈ ဢထၢင်ႇယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၶိုၼ်ႈယႂ်ႇ ဝႃႈငၢႆႈထွမ်ႇၵႂၢမ်း မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယုမ်ႇမၢင်လီ ဢွၼ်ႇသၢဝ်ၼွင်ႉၼီႈ ယႃႇႁဵတ်းၵူၼ်းၸႂ်ၼမ် ဢမ်ႇၸႂ်သင် ႁၵ်ႉၼိၼ်လႄႈ သၢႆသွင်လႃႇ ၵူႈမၼ်းလႆႈမိူၼ်ၼင်ႇ ၼမ်ႉၽိုင်ႈတႃလုၵ်ႈတွၵ်ႇ ယွၵ်ႇဢဝ်ႁူဝ်မႅင်းမူၼ်းတၢႆ။ ၼိၼ်ၼွင်ႉယႃႇယုမ်ႇၸႂ်ၽူႈၸၢႆး ၵူဝ်ဝၢႆးလႆႈယၢပ်ႇၸႂ် သႂ်ႇၸႂ်တွင်း ၼွင်ႉၼိၼ်းႁၢင်ႈလီဢွၼ်ႇပီႈ ၵူႈမီးၽူႈၸၢႆးဢၼ် လႄႇၵႆႉလၢတ်ႈၵႂၢမ်းဝၢၼ် ယႃႇယူႇႁိုင်ၼႃႇၼိၼ်းဢိူၺ်း။ ဢၼ်ပိူၼ်ႈလၢတ်ႈၼၼ်ႉ ပိူၼ်ႈၶႂ်ႈၵဝ်း၊ ဢၼ်ပိူၼ်ႈယဝ်ႉၼၼ်ႉ ပိူၼ်ႈယွင်ႈလၢႆ။ ၸႂ်ၽူႈၸၢႆးၼႆႉ ငၢႆးမိူၼ်ၼင်ႇၽိုင်ႈ၊ ၽူႈယိင်းသမ်ႉမိူၼ်ၼင်ႇမေႃႈ။ ပွင်ႇၸႂ်ၼႃႇၼိၼ်းဢိူၺ်း၊ ပွင်ႇၸႂ်လႄႈၼိၼ်းဢိူၺ်း။